ဢဝ် လူင်ၸဝ်ႈၶဝ် ယၢဝ်းၶဝ် ၵူႈၶိင်းၵူႈၼၢႆးၶႃႈ။ ၸွမ်းၼင်ႇႁဝ်းၶႃႈလႆႈႁူႉၶႃႈယဝ်ႉၼႆ ၸွမ်းၼင်ႇမိူဝ်ႈဢၼ်ႁဝ်းၶႃႈႁေႃးတီႈႁိူၼ်း ယႃႈႁဝ်း ယႃႈသြႃႇမႃႉ ဢၼ်ၼေႃႈ ယႃႈႁဝ်းၶႃႈ လႆႈႁေႃးၵႂႃႇၶၼ်ႈၼိုင်ႈၼႆ ႁဝ်းၶႃႈၵေႃႈလႆႈႁူႉယဝ်ႉ လွင်ႈဝႃႈၸဝ်ႈၶူးဝႃးႁဝ်း 1 လိူၼ်လႆႈတႅမ်ႈဢွၵ်ႇ ၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ လိၵ်ႈထမ်ႇမမဵတ်ႉတႃႇ ပၼ်မႃးၼႆ ႁႂ်ႈႁဝ်းၶႃႈ ၶိင်းၼၢႆးယိင်းၸၢႆးတင်းသဵင်ႈ လႆႈသင်ႇဝေႇၵ ၵဵဝ်ႇလူၺ်ႈလွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆ မၼ်းမိူၼ်သၢႆၼမ်ႉၶႄး လႆယူႇၵူႈၶၢဝ်း။ ႁဝ်းၼွၼ်းၼႆၵေႃႈ မၼ်းၼွၼ်း၊ ႁဝ်းလိုဝ်ႈၼႆၵေႃႈ မၼ်းလိုဝ်ႈ၊ မၼ်းၵႂႃႇယူႇတိၵ်းတိၵ်း ႁႂ်ႈလႆႈပဵၼ်သင်ႇဝေႇၵတြႃးၼႆ ၸဝ်ႈၶူးဝႃးႁဝ်းၶႃႈ ၵျၢင်ႉတြႃးလႆႈထမ်ႇ ၸွမ်းၼင်ႇၵႃႈ တၢင်းႁၼ်ထိုင်မၼ်းၸဝ်ႈ တၢင်းႁူပ်ႉထူပ်းမၼ်းၸဝ်ႈ ၺၢၼ်ႇတြႃးမၼ်းၸဝ်ႈ ၶိုၼ်ႈမႃး လီမႃးၸိူဝ်းၼၼ်ႉႁေလႄႈ ပွင်ႇၸႅင်ႈလႅင်းၸႂ် ႁူပ်ႉႁၼ်မႃးၼၼ်ႉႁေလႄႈ ႁဵတ်းပဵၼ်လိၵ်ႈမဵတ်ႉတႃႇ သင်ႇသွၼ်ဢွၼ်လီႁဝ်းႁႃးတင်းသဵင်ႈ ဢီးလူၵူၼ်းၶူင်းၵၢင် ၼႂ်းတွၼ်ႈတႃႇမိူဝ်ႈတၼ်းဝၼ်းၼႆႉၼႆၵေႃႈ ၸွမ်းၼင်ႇၵႃႈ ဢၼ်ပဵၼ်ထႃႇၼႃႇႁိူၼ်းသဝ်း ငဝ်ႈသတ်ႉထႃႇႁဝ်းၶဝ် ၼၢႆးမႂ်ႁိူင်းၸႅၼ်ႇႁဝ်းၶႃႈၵေႃႈ လႆႈပူႇၸေႃႇမႃး တြႃးၸဝ်ႈမူႇၼိုင်ႈတွႆႇၼိုင်ႈ ႁူမ်ႈသၢင်ႈပႃႇရမီႇ ၸွမ်းၸဝ်ႈၶူးဝႃးႁဝ်းၶႃႈ ႁႂ်ႈလႆႈပဵၼ်တၢင်းၽွၼ်းလီၵုသူဝ်ႇ ယိင်ႈယႂ်ႇတိူဝ်းတွၼ်း ႁႂ်ႈလႆႈဢွၼ်ဢဝ်ၶေႃႈထမ်ႇမတြႃး ၸဝ်ႈၶူးဝႃးႁဝ်း သိုပ်ႇၽႄႈတိူၼ်း ႁဵတ်းပဵၼ်ပၢင်ပွႆးတြႃး ၼႂ်းၵႄႈၵၢင်တွင်ႉႁွင်ႈႁိူၼ်း ပေႃးဝႃႈပိူၼ်ႈမႃးပၢင်းၵၼ်ၼႆၵေႃႈ ၼင်ႇႁိုဝ်ပိူၼ်ႈတေလႆႈထွမ်ႇငိၼ်းတြႃးၼၼ်ႉၼႆ ႁႂ်ႈလႆႈပဵၼ်တၢင်းၵုသူဝ်ႇ သိုပ်ႇၵုသူဝ်ႇတၢင်းလီ သိုပ်ႇတၢင်းလီ လိူဝ်ၼႆႉဢမ်ႇၵႃးၼႆ ႁႂ်ႈပဵၼ်ၽွၼ်းလီၵုသူဝ်ႇ ဢသၢၵ်ႈသိုပ်ႇဢသၢၵ်ႈ ၵမ်ႉၸူဝ်ႈၵမ်ႉၼမ် ၼႂ်းၼႃႈႁေႃတေႃႇႁိူၼ်းႁဝ်း ႁႂ်ႈလႆႈယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းပိူင်းသႂ်လီၵႂႃႇၼႃႈ မိူဝ်းႁိုင်တေႃႇထိုင် ၼိပ်ႉပၢၼ်ႇၵတ်းယဵၼ်သေၵမ်း။ တွၼ်ႈတႃႇမိူဝ်ႈတၼ်းမႃးၼႆႉ တေသိုပ်ႇၽတ်းလူထွမ်ႇငိၼ်းၵၼ်ၵႂႃႇ ၼႂ်းတွၼ်ႈၵၼ်ၶၢၼ်းသွင်တီႈၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ တိသရၼမႁင် ဝၼ်တႃမိ သပ်ပတႃ။ သႃထု သႃထု သႃထု။ ၼႆလႄႈ လၢႆးၵႂၢမ်းထမ်ႇမ ပထမၵၼ်ႇတ တြႃးၶိုၼ်းမွင်ၵၼ်သွင်ၶိုၼ်းတႅၼ်း ႁႅၼ်းႁဵတ်းသၢမ်ၵိဝ်ႇ လဵဝ်ၵဵၼ်ၼွႆႉၼွႆႉ တူၺ်းၸွမ်းၽိုၼ်ဢွၼ်ႇ ၵႂၢမ်းသွၼ်ပၢႆးတမ်း သိၼ်ထမ်းၶူးဝႃးၸဝ်ႈငဝ်ႈသႂ် ႁေႃးၶႆႈသင်ႇမေႃ လိူဝ်ယဝ်ႉၼိုင်ႈသူပ်း ၸုပ်ႈၼိုင်ႈမႃးမႂ်ႇသႂ်ႇ ၶပ်ႉၼပ်ႉထႅင်ႈ ၸွမ်းတႅင်ႇၸွမ်းၽၢႆႇ ႁႂ်ႈပဵၼ်ၶူဝ်ၵႆႇႁဝ်းမၼ်ႈ ႁႂ်ႈပဵၼ်ၶူဝ်ၵႆႇႁဝ်းမၼ်ႈ ပုၼ်ႈႁဝ်းယဵပ်ႉပၼ်ႇယၢင်ႈတႆႇ မဝ်ႇပိူင်မဝ်ႇပႆ ဢေႃးဝႃႇတ ၼေႃႇၸဝ်ႈႁေႃးဢွၵ်ႇ ၵႂၢမ်းၸဝ်ႈမိူင်းၽူင်းႁဝ်းယဝ်ႉ။ ၸွမ်းၼင်ႇမိူဝ်ႈၵႆႈ ပထမၵၼ်ႇတ ဢေႃးဝႃႇတ ၵမ်းႁႃႈသုၼ်ၵႂႃႇ ထႃႇၼႆႉလိူၼ် 9 မူၼ်းတႆးလူင် ႁူင်ႁိူဝ်ႈ ယၢမ်းမိူဝ်ႈလိူၼ် 10 မိူင်း 15 ငဝ်းသွင် လိၵ်ႈၸဝ်ႈသမ်ႉဢွင်ႇ ၵမ်းသတ်ႉထႃႇဢၢၼ်ႇ ပွၵ်ႈပၢႆးမွၵ်ႇ သွၼ်ႁႂ်ႈၵူၼ်းငႄႈၵူၼ်းလီ ပွၵ်ႈၵမ်းႁူင်းၼႆႉ ၸဝ်ႈၶႆႈလွင်ႈယူႇ ၸွမ်းတြႃးတီႈထမ်ႈပႃႇမႆႉႁူၺ်ႈၼႃ ႁိၼ်ၽႃၽိင်ႈတိုၼ်း မၼ်းၶိုၼ်းၼႃႈၽိူဝ်ႇၶဵဝ်ႁဵဝ်လမ် ထုၵ်ႇၼမ်ႉၼူမ်းယဵၼ် ၸင်ႇဝႃႈႁိုဝ်ပဵၼ်တူဝ်ၼၵ်းၸႂ်ၼၵ်း တၵ်းဝႃႈတူဝ်သတ်းၶဝ်ၵေႃႈၸူမ်းသိူဝ်း ၸေႃႇဝၼ်းၼႆႉ ယူႇမူၼ်ႈတႄႉယဝ်ႉ။ ၼႂ်းၵႃႈၼူၵ်ႉၼႆႉ ၵႆႇထိူၼ်ႇဢီႇဝွၵ်ႇ လိင်းတိုင်ယိူင်းၽၢၼ်းၵၢၼ်ဝိၼ် ၼိူဝ်မႆႉၼိူဝ်လိၼ် ၵွင်းၵုင်းၼူၵ်ႉယုင်းသီၶမ်းၵေႃႈႁၼ် ၸဝ်ႈပၼ်တၢင်းၵိၼ် မိူၼ်လုၵ်ႈမိူၼ်လၢၼ်ၸဝ်ႈၶိူဝ်း ၶဝ်သိူဝ်းမူၼ်ႈလူၼ်ႉၸႂ် ႁိမ်းထမ်ႈမိူင်းၵႅတ်ႇ ႁဝ်းၸဝ်ႈႁၵ်ႉၶဝ် ပႅင်းၶဝ်ၽဵင်ႇၽဵင်ႇ ဢမ်ႇႁႂ်ႈမဵတ်ႉတႃႇၸၢႆႉၸဵင်သေပွၵ်ႈ သွၵ်ႈၸွမ်းတြႃးသတိပထၢၼ်ႇတႃႇသေႇ မဝ်ႇဢေႇၵရုၼႃႇ မီးၼိူဝ်သတ်ႉတဝႃႇ လဵၵ်ႉယႂ်ႇႁၢတ်ႈ ပႅင်းမျၢတ်ႈ ၸွမ်းသွၵ်ႈ သတိပထၢၼ်ႇတႃႇသေႇ မဝ်ႇဢေႇၵရုၼႃႇ မီးၼိူဝ်သတ်ႉတဝႃႇ လဵၵ်ႉယႂ်ႇႁၢတ်ႈ ပႅင်းမျၢတ်ႈ ၸႂ်လဵင်ႉၶဝ်ၵႃႈတင်းၸိူဝ်းတႄႉယဝ်ႉ။ တေဝၼၵၼ်ႇထမ်ႇမ ဢေႃးဝႃႇတၵထႃႇ ၸဝ်ႈၸႂ်မဵတ်ႉတႃႇဢမ်ႇလွတ်ႈ ယိုၼ်ႈႁွတ်ႈၵူၼ်းမိူင်းမၼုၵ်ႉသႃႇ ႁဝ်းမၢင်ႇဝီႇရိယၼႃႇၼႃႇ ႁိမ်ႁဵတ်းႁိမ်သၢင်ႈ ပုၼ်ႈပၢင်ၵုသူဝ်ႇ တၢင်းလူဝ်ႇၼႆႉ ဢမ်ႇႁႂ်ႈယွတ်ႈႁႅပ်ႇ ၵၢၼ်ပုၼ်ႈၽွၼ်းလီ။ လွင်ႈႁဝ်းႁိမ်ၶၢဝ်းယၢမ်းသေလႄႈ ႁဵတ်းၵၢၼ်ၽိူၵ်ႇၸိုၼ်ႈၶၢဝ်သႂ်ၼႆႉ ၵွပ်ႈပိူဝ်ႈဢႃႇယုတူဝ်ၸႂ်ယႂ်ႇထဝ်ႈသဝ်းမႃး ၸမ်ၺႃးတၢင်းတၢႆ ဢႃႇယု 57 ပေႃးပၢႆ 58 ၶဝ်ႈၸူး ၸႂ်ၽူႈပႃႇရမီႇဝၼ်းပီ ဢမ်ႇလိုဝ်းတႄႉယဝ်ႉ။ ဢၼ်ဝႃႈၶၢဝ်းယၢမ်းသဵင်ႈသုၼ်ႇၵႂႃႇ ၸမ်မႃးၼႃႇ ၸမ်မရၼၶုၼ်တၢႆ ဢမ်ႇၸႂ်ႈဝၼ်းၶိုၼ်းလၢႆလၢႆ ၸမ်ထိုင်တၢင်းတၢႆယဝ်ႉၼေႃႈ။ ပေႃးၶၢဝ်းယၢမ်းသုတ်း တၢင်းၸဵပ်းတၢင်းပဵၼ်တၢင်းတၢႆ တၵ်းၽုတ်းလူႉပူတ်းၼီ လူမ်းထူၺ်ႈႁုတ်းႁႃႉ။ ၸင်ႇဝႃႈ ၽႂ်ၵေႃႈ ယႃႇပေၶုတ်းလိၼ် ထူမ်ၼႃႈၸဝ်ႈၵဝ်ႇ ယႃႇလဵင်ႉငူးႁဝ်ႇ ၼႂ်းၸႂ်သေပွၵ်ႈ။ ယႃႇငွၵ်ႈ တေႃးသ မေႃးႁ တၼ်ႇႁႃႇ ဢဝိၸ်ႉၸႃႇ ဢုပႃႇတၢၼ်ႇ ဢွၼ်ႁႃၵတ်းယဵၼ်ၼိပ်ႉပၢၼ်ႇ ၸူဝ်ႈဢႃႇယု ပႆႇသဵင်ႈသုတ်းၶၢတ်ႇ လီႁူႉၽႂ်မၼ်းတႄႉယဝ်ႉ။ ၽႂ်ၵေႃႈ ယႃႇပေၶိုင်ပွင်ၵၢၼ်မၢပ်ႇ ယႃႇႁၢပ်ႇၶူၼ်ၼၵ်း ယႃႇလၵ်ႉၸင်းတူဝ်ၸဝ်ႈၵဝ်ႇ ယႃႇလဵင်ႉငူးႁဝ်ႇဝႆႉၼႂ်းၸႂ်။ ၽႂ်ၵေႃႈ ၶႂ်ႈၼွၼ်း ၽႂ်ယႃႇၶႂ်ႈၼွၼ်းၵၢင်ၾႆးမႆႈလိူတ်ႇ ယႃႇၵိူတ်ႇဢၵုသူဝ်ႇ ယႃႇလူဝ်ႇတၢင်းလွင်ႈႁၢႆႉ မၢပ်ႇမိူၵ်ႈၶူမ်ၽၢတ်ႇ ၵၢၼ်လွင်ႈႁိုဝ်လီ။ ၽႂ်ယႃႇၶႂ်ႈႁဵတ်းလွင်ႈမိူၵ်ႈဢမ်ႇလီ ၵူဝ်လႆႈတုၵ်ႉၶတုၵ်ႉၶီၵိုၼ်းပၼ် ႁႂ်ႈပွင်ၵၢၼ်လီၵုသူဝ်ႇ ၵူႈဝၼ်းၵူႈယၢမ်း ၵပ်းတၢမ်းမိူဝ်ႈႁိုင် ပေၶိုင်လၢႆးၵဝ်း ၸင်ႇတေပူၼ်ႉသေ တၢင်းလမ်တၢင်းဝဝ်း ဝၢတ်ႈတၢမ်ႇယႂ်ႇၵိၼ်ၶီ ဢမ်ႇယၢပ်ႇဢမ်ႇယၢၵ်ႈ ၼႆယဝ်ႉ။ ပေႃးႁဝ်းမီးသိၼ်ထမ်းတြႃး လႆႈၺႃးၵၼ်ယဵၼ် ၼိပ်ႉပၢၼ်ႇၽုတ်းပဵၼ်တႄႉၼေႃႈ။ တူၺ်းတေႃႇထၢၼ်ႇသၢင်ႇ ၵၢင်ၸႂ်ၽႂ်မၼ်း ဝၼ်းၶိုၼ်းမေႃပွင်ၵၢၼ်ၶွင်တၢင်းသိူဝ်း တွၼ်းတိူဝ်းလွင်ႈလၢႆလီ မီးသီႇလသိၵ်ႉၶႃႇ။ ပေႃးႁဝ်းၸွမ်းၸႂ်လေႃးၽ လွင်ႈတုၵ်ႉၶၼမ်ယႂ်ႇ၊ ပေႃးႁဝ်းၸွမ်းသႂ်ႇထၢတ်ႈၸႂ်မေႃးႁ တုၵ်ႉၶၼႆႉၼမ်လိူင်ႇ။ ပေႃးပူၼ်ႉၼႂ်းဢိူင်ႇၶဝ်ၸမ်ႉ မဝ်ႇသမ်ႉလႆႈယၢပ်ႇ ၵူႈထၢပ်ႈသၽႃႇဝ ၼင်ႇဝႃႈ မီးမဵတ်ႉတႃႇၵရုၼႃႇ သွၼ်ႁႂ်ႈၸႂ်ၵူၼ်းႁဝ်းယဝ်ႉ။ ၽႂ်ၵေႃႈ လူဝ်ႇလႆႈၸုၼ်ႉပႅတ်ႈလေႃးၽ ၸပ်းႁဵတ်းၵၢၼ်တႃႇၼ၊ လူဝ်ႇလႆႈၸုၼ်ႉပႅတ်ႈတေႃးသ ၸပ်းႁဵတ်းၵၢၼ်သီႇလ။ မီးၸႂ်ထမ်ႇမ မဵတ်ႉတႃႇၵရုၼႃႇ ၸုၼ်ႉပႅတ်ႈမေႃးႁ ဢဝိၸ်ႉၸႃႇ ၸပ်းႁဵတ်းၼႃႈၵၢၼ် သမထလႄႈ ဝိပသ်သၼႃႇ ဝႃႈၼင်ႇၼႆ ၶႆႈၶေႃႈ ၸဝ်ႈပေႃႈ မီးလွင်ႈဢေႃးဝႃႇတၵထႃႇ သွၼ်တွၼ်းပၢႆးၸႂ်။ လွင်ႈဝႃႈ ဢၼ်လီဢၼ်ၸႃႉ မီးတီႈႁူဝ်ၸႂ်၊ မူတ်းသႂ် မီးတီႈႁူႉ။ ပေႃးဢမ်ႇႁူႉ ၺႃးၶဵၼ်၊ ပေႃးမီးၺၢၼ်ႇႁူႉ လႆႈၵတ်းယဵၼ်တႄႉၼေႃႈ။ ပေႃးဢမ်ႇႁူႉ သမ်ႇသရႃႇသိုပ်ႇယၢဝ်း၊ ပေႃးမီးၺၢၼ်ႇႁူႉ သမ်ႇသရႃႇၶၢတ်ႇၶၢဝ်း။ သုၼ်ႇမၼ်းၽႂ် ထွမ်ႇႁႂ်ႈတွင်းလႆႈ လူၺ်ႈတႃႉ။ ပေႃးဝႃႈဢမ်ႇမီးတၢင်းၽၢင်ႉႁူႉတူဝ် လႆႈၵူဝ်တုၵ်ႉၶၵူႈၶၢဝ်း၊ ပေႃးမီးသတိႁူႉတူဝ် ဢမ်ႇလႆႈၵူဝ်လွင်ႈတုၵ်ႉၶသိုပ်ႇယၢဝ်းၶၢဝ်းလႂ်။ တႃႇၼလီၵွပ်ႈၸႂ် သိၼ်သႂ်မီးၵွပ်ႈသတိ သမႃႇထိမၼ်ႈၵိုမ်း ပေလိုမ်းၵူႈဝၼ်းၶမ်ႈၶိုၼ်းၼႂ် ႁႅင်းၽၢင်ႉၶိုင်ၶိုင် ၼႂ်းၵႃႈၶၼ်ႇထႃႇ ပဵၼ်ပဵၼ်လူႉလူႉ။ ပေႃးဝႃႈဢမ်ႇႁူႉ ဢႃႇယုဢမ်ႇမီးၵႃႈၶၼ်သင်ၽဝ်ႇ ထုၵ်ႇထဝ်ႈၶၼ်ႇထႃႇပဵၼ်လူႉ။ ပေႃးႁဝ်းႁူႉ ဢႃႇယုမီးၵႃႈၶၼ်ယႂ်ႇၼႃႇ ပေႃးၽႃႇတၼ်ႇႁႃႇ သင်ႇၶႃႇရ ၼၢမ်ႇယုပ်ႈၵဝ်ႇမႂ်ႇ တေလႆႈယဵၼ်သိူဝ်းတႄႉယဝ်ႉ။ ၸင်ႇဝႃႈ ၵူၼ်းငိူဝ်ႉႁၢပ်ႇၶူဝ်းၼၵ်း ၵူၼ်းလၵ်းႁၢပ်ႇၶူဝ်းမဝ်ဝႆႉ။ ၶမ်းၸႅတ်ႈဢၼ်ဝႃႈၼႆႉ မီးၵႃႈၶၼ်ၼႃႇ ယသႃႇလိၼႅၼ်ႇ တိုၼ်းၵႅၼ်ႇ မီးတီႈႁဵတ်းတႃႇၼ လူႇဝၵ်ႈ ၵႃႈၶၼ်ၵူၼ်းႁဝ်းမၼုတ်ႉသႃႇ သမ်ႉမႄႈၶႂၢၵ်ႈႁဵတ်းၵုသူဝ်ႇလိူင်ႇ မေႃသၢင်ႈမေႃၶိုၼ်ႈ။ ဢုၵ်ႉၸႃႇၼၢင်းယိင်းၸမ်ႉ မီးတီႈႁၢင်ႈၽၢင်၊ ဢုၵ်ႉၸႃႇၵူၼ်းၸၢႆး မီးတီႈပိင်ႇၺႃႇလႄႈ ၵတိသတ်ႉၸႃႇ ႁိုဝ်ၸၢင်ႈယွမ်းယၢၼ်း။ ၶူဝ်းၶွင်သင်ႇၶႃႇရႁၢၼ်း မီးတီႈသိၼ်သႅင် တိုၵ်းၽႅင်မဵတ်ႉတႃႇတြႃး ဢွၼ်ၵၼ်တွင်းၸႃး ယႃႇၼိုၵ်းမိူင် ၵူႈၼုမ်ႇၵူႈထဝ်ႈ လူၺ်ႈတႃႉ။ သင်ဝႃႈ တူၼ်ႈမႆႉယႂ်ႇ ၸမ်ၸၢင်ႈမီးၽီ၊ ၵူၼ်းႁၢင်ႈလီ သမ်ႉၸၢင်ႈမီးၸဝ်ႈ၊ ၶဝ်ႈတေသဵင်ႈၵိၼ်ဝၢၼ် ၵူၼ်းတေၽၢၼ်ၼွၼ်းလႆႈၵူႈဝၼ်း။ မၼ်းမီးပိူင်ၼႆ သပ်းႁေႃး ႁေႃးသွၼ်ၸၢႆးယိင်း ၶိင်းၼၢႆး ႁႂ်ႈလႅင်းထိုင် ၽၢင်သတိၵႂႃႇ။ ဢၼ်ဝႃႈ ငိုၼ်းၶမ်းၵႅဝ်ႈသႅင်တြႃး မီးယူႇၵူႈငဝ်းတူၼ်ႈမႆႉ၊ ပေႃးၽႂ်ၵႆႉၵေႃႈ မၼ်းၸၢင်ႈမီးသုၼ်ႇ ၸႂ်ဢုၼ်ႇ ၼိပ်ႉပၢၼ်ႇမၵ်ႉၽူဝ်ႇ။ ဢၼ်ဝႃႈ ၼိပ်ႉပၢၼ်ႇယၢၼ်ၵႆ ယွၼ်ႉဢၵုသူဝ်ႇႁၢႆႉမိူၵ်ႈမႆႈ၊ ၼိပ်ႉပၢၼ်ႇသမ်ႉယူႇၵႆႉ ၸွမ်းၵွပ်ႈသတ်ႉထႃႇ ႁိုဝ်ယွပ်ႈႁိုဝ်ယွမ်းဝႃႈၼႆ။ သင်ဝႃႈ ၼိပ်ႉပၢၼ်ႇၼၼ်ႉၼႆ ဢမ်ႇပေႃးမီးဝႆႉတီႈၵႆ ၵူၼ်းႁဝ်းၼင်ႇၵဝ်ႇ၊ ပေႃးဝႃႈၵူၼ်းႁဝ်း ပေႃးဝႃႈၵူႈၽဝ်ႇႁဝ်း မီးသတိ ဝီႇရိယ ၵျႃႉၸွမ်းပိင်ႇၺႃႇ ယုၵ်ႉၼၢမ်ႇၶၼ်ႇထႃႇပဵၼ်လူႉ ၽၢင်ႁူႉၸွမ်းၺၢၼ်ႇၼိပ်ႉပၢၼ်ႇၼၼ်ႉ ပိုၼ်ၸႅင်ႈႁၼ်သႃႇ ၽုတ်းႁိူဝ်ႈငဝ်းသႂ်။ တွၼ်ႈၼႆႉ ႁဝ်းၸဝ်ႈၵေႃႈ မီးၸႂ်ပီႇတိႁူမ်ၸူမ်း ၸွမ်းထမ်း ၵမ်းၵမ်း ၽႃႇဝၼႃႇသိူဝ်းသူင် တီႈၼႂ်းထမ်ႈလူင်ၵုင်ႁႅင်း ဢၼ်ဢမ်ႇယၢမ်ႈႁူႉၵေႃႈ ႁူႉလႅင်းၸွမ်းမႃး ၽုၼ်းမႃး တြႃးၽွၼ်းလီငဝ်းပိူင်း ပွင်ႇၼႂ်းၸႂ် လၢႆၸိူဝ်ႉလၢႆလွင်ႈ တႄႉယဝ်ႉ။ ၼႆလႄႈ ယင်းမီးၼမိၵ်ႈဢၼ်လီ ၽီၶဝ်ၼႄလႅင်း ပဵၼ်ႁႅင်းတြႃး တိုၵ်ႉႁွမ်းႁေႃႁွင်ႈ ၼႂ်းၵွင်ႁိၼ်ၽႃ ၼႃႇလီတၢၼ်းသဝ်း ႁဝ်းထူပ်းႁဝ်းႁၼ် ဢၼ်လီသူၼ်ၸႂ်တင်းၸိူဝ်း တွၼ်းတိူဝ်းႁိူဝ်းငဝ်းသႂ် ဢမ်ႇၸႂ်ႈဢေႇ။ တေႃႈလဵဝ် ႁဝ်းၸဝ်ႈထဝ်ႈမႃးတိၵ်းတိၵ်း ၸမ်ၶွႆႈၸမ်တၢႆတိၵ်းတိၵ်းယဝ်ႉၼႃႇ။ ၵူၺ်းၵႃႈ မဵတ်ႉတႃႇၵရုၼႃႇ တီႈၼိူဝ်သတ်ႉတဝႃႇၼႆႉသမ်ႉ ၵိုၼ်းၵမ်ႉၵူႈၽဝ်ႇ တိုၼ်းမဝ်တွၼ်ႉယွၼ်ႇ ဢူၼ်ႈၵုမ်ႇထူၼ်ႈတႃႇသေႇ မီးၵူႈၶၢဝ်းယၢမ်းဝႆႉယဝ်ႉ။ ၵႃႈပဵၼ်ၸႂ်ႁၵ်ႉၸႂ်ပႅင်းမဵတ်ႉတႃႇ ၸႂ်ဢဵၼ်လူၵရုၼႃႇသႂ်ၵႃႈ တိုၼ်းဝႃႈႁဝ်းၸဝ်ႈမီးဝႆႉၼမ်ယႂ်ႇ မႂ်ႇဝႆႉၵူႈမိူဝ်ႈ ႁႂ်ႈၸိုၼ်ႈၵိုၼ်းၼႅၼ်ႈ မၼ်းၵႅၼ်ႇၵႂၢင်ႈၼႃႇတႄႉၼင်ႇဝႃႈ ၵူႈပႃႈပႃႈႁၢမ်းၵႅပ်ႉႁၢမ်းဢေႇ ႁႃတီႈသုတ်းသဵင်ႈႁိုဝ်ႁၼ်။ ႁဝ်းၸဝ်ႈမီးလွင်ႈၵဵင်ႇၸႂ် တီႈၼိူဝ်ၼမ်လႂ်တၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ၸိူဝ်းဢဝ်တႃႇၼမႃးတၼ်းဢၢၼ်းၸူး ႁႂ်ႈလႆႈယွၼ်းသူးပၼ်ထိုင်ၼႆၸိုင် ႁႂ်ႈပဵၼ်ၸိူဝ်ႉမၵ်ႉၸိူဝ်ႉၽူဝ်ႇတြႃး ထူပ်းၺႃးသႂ်ႇမီးၶၼ် မိူင်းၼိပ်ႉပၢၼ်ႇမျၢတ်ႈ လူၺ်ႈတႃႉ။ ဢၼ်ပဵၼ်ၶၢဝ်းယၢမ်းလူင်ၼႆႉ ပူၼ်ႉမိူဝ်းဝႆးၼႃႇ ဢုပမႃႇ ပေႃးၼင်ႇၼမ်ႉသိမ်ႁိမ်လႆ ပႆလူင်းယႂ်းယႂ်း ၸႂ်ႉႁဵတ်းပိူင်ၼၼ်ႉ ၸိုင်ဢၼ်ၸမ်တဵမ် 3 ပီယဝ်ႉၼေႃႈ။ သၽေႃးၶၢဝ်းယၢမ်း ၶပ်းတၢမ်းပေႉဝႆႉ ၶၼ်လႅၵ်ႈလၢႆႈၶၢႆႉၵႂႃႇ ၶၢဝ်းယၢမ်းဢမ်ႇပႂ်ႉထႃႈႁဝ်းသေဢိတ်း ပဵၼ်တီႈၶပ်ႉသႂ်ႇ ၶပ်ႉသႂ်ႇ ၸမ်ထူပ်းၶုၼ်ယႂ်ႇမရၼ လီသၢင်ႈဝေႇၵၼႃႇၼႅၼ်ႈ တိုၼ်းၵႅၼ်ႇၵိူတ်ႇယဝ်ႉသမ်ႉထဝ်ႈ သဝ်ႈသဝ်ႈၵေႇၵေႇ ၸႂ်သေၸူင်ႉ သဵပ်ႇမႅၼ်ႈၵိၼ်ၼႃႇ ၺၢၼ်းႁႂ်ႈတၢႆဝၢႆးၵူၺ်းယဝ်ႉ။ ၶုၼ်တၢႆမရၼၼႆႉ မၼ်းၸွမ်းႁဝ်းဝႆႉတႃႇသေႇ မဝ်ၸႂ်ဢေႇဢေႇႁႅင်းတၢင်ႉ ပႂ်ႉငၢင်ႈပႂ်ႉတွႆႇ မဝ်ထွႆမဝ်ၽႃႈ ပႅၵ်ႉဝႃႈ ဢႃႇယုယၢဝ်းၼႃႇ ယႃႇထၢင်ႇပူၼ်ႉ 100 ၼီႈ ထမ်ႇမတႃႇ တေလႆႈဝၢႆးတၢႆ။ ၽီတၢႆဢမ်ႇတွၼ်ႉၸႅၵ်ႇဝႃႈ ၼႃႈလဵၵ်ႉၼႃႈယႂ်ႇ ၼပ်ႉသႂ်ႇၵူၼ်းႁၢႆႉၵူၼ်းလီ ၵူၼ်းၶီၵူၼ်းသိူဝ်း ၸိူဝ်းၵူဝ်ၸိူဝ်းငၢၼ်း ၸဵမ်ၽၢၼ်တင်းမီး ပႅၵ်ႉသမ်ႉငိူဝ်ႈငၵ်းလႄႈ တင်းလၵ်းလႅမ်သုတ်းထီး ၵေႃႈၺွပ်းသႂ်ႇၸႂ်မၢႆ တၢပ်ႇၶွႆႈသဵင်ႈသဵင်ႈ။ ၸင်ႇဝႃႈလီဢၼ်ဢွၼ်ၵၼ် လႅင်းႁၼ်ၸွမ်းထုင်ႉတြႃးယဝ်ႉ ႁဝ်းႁႃးယႃႇမိုင်ႈမဝ်းၼေႃႈ ထုၵ်ႇႁူႉၸၵ်းတူဝ်လၼ်ႇၵၼ် ဝၼ်းၶွႆႈမွင်းမႂ်းမွင်းၵဝ် တေဢဝ်ယွပ်းၵုမ်း တၵ်းႁူမ်ႈၶႃႈဝၢႆးတၢႆ ၸမ်ႁွတ်ႈမႃႇသႃႇ။ ၽႂ်ၵေႃႈထုၵ်ႇမီးသတိ ၺၢၼ်ႇပိင်ႇၺႃႇ ႁူႉၸၵ်းထမ်ႇမမျၢတ်ႈၵႃႈ ၼမ်းၼႃႈႁဵတ်းသၢင်ႈၵုသူဝ်ႇ လေႃႇပုၼ်ႈတူဝ်ၵဝ်ႇ ယၢမ်းၽဝ်ႇပႆႇထိုင်တၢင်းလူႉ ဢႃႇယုပႆႇၶၢတ်ႇ ယႃႇၽၢတ်ႇႁႅင်းသတိ မျၢတ်ႈထွတ်ႈ တႄႇၽွတ်ႈႁႅၼ်းၵႂႃႇ ပေမၢင်ႇလူင်လိုမ်းဝႃႈၼႆ။ ၽႂ်ၵေႃႈလီတေႃႇၶတ်းၸႂ် ပႃႇရမီႇသွၼ်းထီႇၵိုၼ်းၵျႃႉ တႃႇၼ သီႇလ ၽႃႇဝၼႃႇ သမထ လႄႈ ဝိပသ်သၼႃႇ ၵမ်ႇမထၢၼ်း ဢၼ်ၽဵၼ်ႈ လဵၼ်ႈၸွမ်းၶၵ်ႉၺၢၼ်ႇ ႁႂ်ႈၶဝ်ႈမႁႃႇသတိပထၢၼ်ႇ ၼပ်ႉသီႇယိူင်ႈ ႁင်းၶိူင်ႈသၸ်ႉၸႃႇ ၸွမ်းၼမ်ႉထမ်းသႂ်တႃႉ။ ႁႂ်ႈမေႃႁူႉၸၵ်း ယုၵ်ႉၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈ လႄႈ သၸ်ႉၸႃႇသီႇပႃး တြႃးမီးၶၼ် ႁၼ်ထိုင်ၼိပ်ႉပၢၼ်ႇ ယိူင်းဢၢၼ်း ဢသင်ႇၶတထၢတ်ႈ ထူပ်းသႂ်လႅင်းၸႂ် ႁၼ်ၸူဝ်ႈယင်းပႆႇတၢႆၶွႆ ၼႆၼေႃႈ။ ၼႂ်းၵႃႈသင်ႇၶႃႇရတင်းလူင်ၼႆႉ ၶူင်ၶူင်ၸိုမ်းၸိုမ်း ဢမ်ႇမၼ်ႈဢမ်ႇၵိုမ်းပိူင်သင်လႃးလႃး တုၵ်ႉၶတြႃးလၢႆလၢႆ တႄႇမိူဝ်ႈဝၼ်းၵိူတ်ႇတေႃႇတၢႆလိုမ်းမိူင်း မိူင်းၼွၼ်း မိူဝ်ႈၼွၼ်းသၢင်ႈၶိူင်ႈမၼ်းၽႂ် ၵႅၼ်ႇပဵၼ်ထမ်ႇမသွၼ်ၸႂ် ၸိူဝ်းႁဝ်းၵူႈမၼ်းၽႂ် လီႁူႉပွင်ႇၵႂႃႇ။ တြႃးသၽႃႇဝတင်းသဵင်ႈၼႆႉ ပဵၼ်ဝႆႉပဝ်ႇလိပ်းၵူႈယၢင်ႇ ၽႂ်ဢမ်ႇဢုပ်ႉလႆႈ။ ပဵၼ်ဝႆႉပဝ်ႇလိပ်းၵူႈသမ်ႇ ၽႂ်ဢမ်ႇဢုပ်ႉလႆႈ။ မဝ်ႇသမ်ႉမိူၼ်ၸွမ်းတၢင်းၶႆႈၸႂ်ထၢင်ႇ ၵူႈယၢင်ႇၵူႈပႃႈ တိုၼ်းဝႃႈၵိၼ်ၶဝ်ႈထဝ်ႈႁူဝ် သဝ်းယူႇပႂ်ႉၶိင်ႇၶွႆႈ ထမ်ႇမတႃႇ လီၸၢၼ်းမိူင်းၵူၼ်းတႄႉယဝ်ႉ။ ၼင်ႇၼႆ မဵတ်ႉတႃႇၶူးဝႃး ပေႃႈၶေႃးလိၵ်ႈပႃႇရမီႇ မီးဝႆႉထူၼ်ႈသီႇမၢင်ၼႃႇ တိုၼ်းဝႃႈပဵၼ်ပွၵ်ႈၵမ်းႁူၵ်းထူၼ်ႈၵုမ်ႇ ၸဝ်ႈယုမ်ႇႁႅင်းဝီႇရိယဢမ်ႇပိူင်ႈ ႁၢင်ႈၶိူင်ႈလၢႆသတ်ႉထႃႇလႄႈ ၸေႇတၼႃႇ ပွင်တႅမ်ႈထမ်းပုၼ်ႈတင်းလၢႆ ဝၢႆးသေၽိုၼ်ႁူၵ်း ၵေႃႈတူၵ်းထိုင် ဝၢႆးသေၽိုၼ်ႁူၵ်း သုၼ်ပၢႆထိုင် မၢႆၵမ်းၸဵတ်း လိူၼ်ၶမ်ႈ 11 ပၢႆးမိူင်းလမ်းႁၢႆ မၢႆထိုင်လိူၼ် 10 လပ်းႁဝ်း ၸဝ်ႈသဝ်းၼႂ်းထမ်ႈႁႃလီ သီၸႂ်ၸွမ်းတြႃး ၸဝ်ႈႁႂ်ႈလုၵ်ႈသူႇဝႃႇလိင်ႇၽျႃးလႄႈ လုၵ်ႈသိတ်ႇႁူမ်ႈတၵႃႇ တွင်းမၢႆ တႅမ်ႈမႅင်ႇပၼ်လိၵ်ႈထႅင်ႈယဝ်ႉ။ ဢၼ်ပဵၼ်ၽိုၼ်ႁွင်ႇပွင်ပၼ်သူႁဝ်းမႃးၼႆႉ ၶႂ်ႈလွင်ႈၶူးဝႃးဝၼ်းၼႆႉ တူဝ်ၸႂ်ယူႇလီသုင်ဝၢၼ် ႁဵတ်းၵၢၼ်တူၺ်းတြႃး ၽႃႇဝၼႃႇ ၶိုၵ်ႉၶႅမ်ႉတိူဝ်းမႃးမီးၼၼ်ႉ ၽီၶဝ်ၸူဝ်ႈၵၼ်မႃးၸူး ႁဵင်းႁူးထမ်းၶမ်းၸဝ်ႈငဝ်းသၢႆ ၵိုၼ်းထူၼ်ႈၼႃႇၼႃႇ ၵႃႈပဵၼ် သင်မၢၵ်ႇမူတ်းၵႃႈႁိုဝ်ၼႃႇ။ ဢေႃႈ ပဵၼ်မၢၵ်ႇမႂ်ႇမူတ်းၵႃႈ။ ၵႃႈပဵၼ်ၸိူဝ်းၶဝ်မႃးႁပ်ႉၵုသူဝ်ႇထမ်ႇမၵတ်းယဵၼ်ၵူၺ်းၵေႃႈ ၵႃႈပဵၼ်ၸိူဝ်းၶဝ်မႃးႁပ်ႉၵုသူဝ်ႇထမ်ႇမၵတ်းယဵၼ်ၵူၺ်းၵေႃႈ မဝ်ႇၵႃး ဢွၼ်မႃးပႂ်ႉပႃးလုမ်းလႃးတီႈထမ်ႈၼမ်ၼႃႇ မဵတ်ႉတႃႇၸဝ်ႈၵေႃႈ တိုၼ်းတေႃႇမုင်းသုမ် ႁႂ်ႈၵုမ်ႇဝႆႉလူမ်ႈႁွတ်ႈၸွမ်းၵႂႃႇ ဢၼ်တီႈႁိမ်းထမ်ႈၵူင်ႁူးၼႆႉယဝ်ႉ။ ဢမ်ႇၵွပ်ႈၸိူဝ်းၽီတေႇဝႃႇ သတ်းပႃႇၶဝ်ၵေႃႈ တိုၼ်းတေႃႇၸူးသႂ်ႇ တူဝ်ဢွၼ်ႇတူဝ်ယႂ်ႇ ၼူၵ်ႉၼူႁဵၼ်းၵႆ ၸွၵ်းတႆႇမိၼ်လဵၼ်ႈ ဢဵၼ်မူၼ်ႈသိူဝ်းၼႅၼ်ႈ ငူးႁႅၼ်သိူဝ်ၾႆးသိူဝ်ၸုမ်ႈ ၵူႈၽၢႆႇယၵ်ႉဝၢႆလုမ်း ၼမ်ၼႃႇၶဝ်ႁွတ်ႈမႃးထိုင် မီးၸဵမ်တူဝ်လိင်းသဝ်း ၸမ်ၵႃလမ်ၸူမ်းသိူဝ်း ၸိူဝ်းၶဝ်ၵႃၸႂ်ဝႆးလူင်ဝႆးလၢင် ပဵၼ်ပၢင်ပဵၼ်ပၢင်ၸူမ်းသိူဝ်း ပႃးၸိူဝ်းၼူၵ်ႉပူႇၸွင်ႁိုဝ် ယၢၼ်သူၼ်သၢၼ်ၶူၼ်ၶဝ် ၶဝ်ဢွၼ်မႃးသဝ်းယူႇတင်းႁိုင် ႁဵင်းၼႃႈၵုင်ႇထမ်းဝႆႉယဝ်ႉ။ ႁဝ်းၸဝ်ႈၼႆႉၵေႃႈ မဝ်ႇလိုပ်ႈၸိူဝ်းၶဝ်လႃးလႃး ဢမ်ႇႁႂ်ႈၶဝ်ၵႃးၶဝ်ယၢၼ် ဝႆႉၶဝ်မိူၼ်လုၵ်ႈမိူၼ်လၢၼ်တင်းၸိူဝ်း ၸူမ်းသိူဝ်းၵၢၼ်ပႆမိၼ်မႃး မၢင်တူဝ်ထူပ်းၺႃးၸမ်ၸမ် ၵိုတ်းၶမ်သဝ်းၼွၼ်းတီႈၼႂ်းထမ်ႈ ၸူဝ်ႈထိုင် တိုၼ်းဝႃႈလၢၵ်ႇၼႃႇ။ ႁဝ်းၸဝ်ႈၼႆႉၵေႃႈ ၽၢႆႇၼိုင်ႈယူႇၸွမ်းသတ်းႁူၺ်ႈထိူၼ်ႇပႃႇ ၽၢႆႇၼိုင်ႈသမ်ႉႁဵတ်းၽႃႇဝၼႃႇသတိ။ ၽၢႆႇၼိုင်ႈသမ်ႉ ႁဵတ်းၽႃႇဝၼႃႇ သတိပထၢၼ်ႇသီႇယိူင်ႈ ဢမ်ႇပိုင်ႈတူၺ်းယုပ်ႈတူၺ်းၼၢမ်ႇ လွင်ႈတၢမ်ႇဢၼိၸ်ႉၸ တုၵ်ႉၶ လႄႈ ဢၼတ်ႉတ ၼင်ႇဝႃႈထူပ်းၵႂႃႇႁိုဝ်လိုမ်း။ တွၼ်ႈၼႆႉ ႁဝ်းၸဝ်ႈတူၺ်းလူမ်းၶဝ်ႈဢွၵ်ႇ ပုတ်းပုတ်းထွၵ်ႇထွၵ်ႇ ဢႃႇၼႃႇပႃႇၼ ၼိုင်ႈၵမ်းၼိုင်ႈၵမ်း ၶၼိၵၼိပ်ႉပၢၼ်ႇ ၺၢၼ်ႇမႂ်ႇ ၽုတ်းသႂ်ႁွပ်ႈၼႅၼ်ႈ သႅၼ်ႈသႅၼ်ႈၸၢင်ႇၸၢင်ႇ ပိုတ်ႇပၢင်ဝိသေႇသ လၢၵ်ႇထူၼ်ႈ ၵျေႃႇမူၼ်ႈသိူဝ်းသႃႇ မဝ်တူဝ်မဝ်ၸႂ် ဢိၵ်ႇသမ်ႉ လႆႈတူၺ်းလႆႈႁၼ် ဢၼ်ပဵၼ်ၶၼ်ႇထႃႇတူဝ်ၶိင်း လၢႆၵိင်းထၢၼ်ႇသၢင်ႇ ၶိုၼ်းပဵၼ်ၼိၸင်ႇဢႃႇလႃႇ သီႇပႃးထၢတ်ႈသုမ်တုမ်ၵွင် ပွင်ပဵၼ်ဢသုၽ ႁၢင်ႈၼဝ်ႈ မၵ်းၶဝ်ႈပုမ်ႁၢင်ႈ ၸၢႆးၼၢင်းၸွၼ်ႇမၼ်းၽႂ် ၼင်ႈႁေႃတၢင်းၼွၵ်ႈၵူၺ်းယဝ်ႉ။ ၸင်ႇဝႃႈ ၶၼ်ႇထႃႇႁဝ်းၼႆႉ ၵိၼ်ၶဝ်ႈယူႇပႂ်ႉဝၼ်းတၢႆ သဝ်းလၢႆ ပႂ်ႉထႃႈဝၼ်းၶွႆႈယဝ်ႉၼေႃႈ။ ၶၢဝ်းယၢမ်းသမ်ႉပေႃးသုတ်းၼမ် မရၼထိုင်ၸမ်တင်းၺႃး ႁဝ်းႁႃးပေသဝ်းမဝ်းလၢႆလႃးလႃး ဢဝ်တြႃးဝူၼ်ႉၶမ်ယင် ဢပ်ႉပမႃႇတထူၼ်ႈၵုမ်ႇ ၽႂ်ၵေႃႈႁႂ်ႈမီးၸေႇတၼႃႇ သတ်ႉထႃႇထမ်ႇမ ၵႃႈၼင်ႇပုတ်ႉထႁေႃးမႅင်ႇ ႁႂ်ႈတႅင်ႇၵၢၼ်သၢင်ႈ ပုၼ်ႈပၢင်ၵုသူဝ်ႇ တိုၼ်းလူဝ်ႇၼမ်ယိုင်ႈ ပုၼ်ႈပိုင်ႈပႃႇရမီႇ သႅမ်ထီႇဝႆႉ တႃႇလႆႈဢိင်ယုမ်ႇ တၼ်းၸဝ်ႈတၼ်းၸဵဝ်းလီယဝ်ႉ။ ႁႂ်ႈမေႃၽွမ်ႉသၢင်ႈ တႃႇၼ သီႇလ ၽႃႇဝၼႃႇ သမထ လႄႈ ဝိပသ်သၼႃႇ မႁႃႇသတိပထၢၼ်ႇသီႇယိူင်ႈ ၶိူင်ႈဢၼ်ၵႃႇယ ဝေႇတၼႃႇ ၸိတ်ႉတ ထမ်ႇမႃႇ တွၼ်ႈတႃႇႁူႉပွင်ႇလွင်ႈ တွၼ်ႈတႃႇႁူႉပွင်ႇလွင်ႈ ၺၢၼ်ႇၼိပ်ႉပၢၼ်ႇၾႃႉ တီႈတဵင်ႈၸဵဝ်းၵုမ်ႇ ၶၢဝ်းၸူဝ်ႈမီးၸႂ် ႁႂ်ႈဢွၼ်ၵမ်ႉၵႅမ်ထႅမ်ၸွႆႈ ပုတ်ႉထသႃႇသၼႃႇ ၽႃႇသႃႇၸိူဝ်ႉၸၢတ်ႈ ဝၢၼ်ႈမိူင်းဝၼ်းပီ မဵတ်ႉတႃႇၵရုၼႃႇ ၸႂ်လီမီးပဵင်း မေႃယိင်းလေႃးၵ လႄႈ ထမ်ႇမ တင်းသွင် ပူၵ်းပွင်လၼ်ႇၵၼ် တူဝ်ၽႂ်ၶိင်းမၼ်း ႁႂ်ႈမီးမင်ႇၵလႃႇ သင်သႂ် ယႃႇႁၢင်ႉယႃႇလွတ်ႈ လူၺ်ႈတႃႉ။ ၽႂ်ၵေႃႈ ႁႂ်ႈလႆႈသိူဝ်းသႃႇ မိူင်းၵူၼ်းမိူင်းၽီ ထိုင်လီၼိပ်ႉပၢၼ်ႇ ၸဵမ်တင်းယွၼ်းသူးလႄႈ ၸဵမ်တင်းႁႅၼ်းဢၢၼ်းသေႁႃႉ။ သႃႇထု သႃႇထု။ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု မုၼ်ဢူၺ်မုၼ်ၼေႃး ႁႂ်ႈဢွၼ်ဝၢင်း ပေႃးလွင်ႈတၢင်းမႆႈႁူင်ၸႂ် ၶိူဝ်းၵိလေႇသႃႇ ဢၼ်ဝႃႈ ၶၢဝ်းယၢမ်းလႆႈသဵင်ႈသုမ်းၵႂႃႇ ဝႆးၼႃႇ မိူၼ်ၼင်ႇၼမ်ႉသိမ်လႆလေႃႈ။ ႁဝ်းၵေႃႈ ၸမ်ႁွတ်ႈဢွၵ်ႇဝႃႇ တွၼ်ႈတႃႇၵမ်းသွင်ပွင်ၼပ်ႉ မႄးၶပ်ႉပီသၢမ် တၢမ်သႂ်ႇ ဝၼ်းမႂ်ႇၶၢႆႉသိုပ်ႇပုတ်ႈလူင်းၵႂႃႇ ႁိုဝ်ယင်ႉႁိုဝ်သဝ်းတႄႉယဝ်ႉ။ ပႅၵ်ႉသမ်ႉ ၶၢဝ်းယၢမ်းသဵင်ႈၵႂႃႇ ၼမ်ၼႃသေတႃႉ ႁဝ်းၸဝ်ႈဢမ်ႇတၼ်းလႆႈႁဵတ်းၵိတ်ႉၸႃႉဢီႈသင် တႄႉတႄႉၼင်ႇၵဝ်ႇ ၵူႈၽဝ်ႇၵူႈမိူဝ်ႈ ၵူၺ်းမၢင်ႇၸႂ်ႁႂ်ႈၸွမ်းသႂ် လွင်ႈယႃႇလူၺ်ႈထမ်ႇမ ၼင်ႇဝႃႈႁဵတ်းၽႃႇဝၼႃႇ သဝ်းလိုဝ်းတူဝ်ၸႂ်။ လိူဝ်ၼႆႉ ၵွမ်ႉၵႃႈလႆႈတႅမ်ႈ လိၵ်ႈထမ်း 11 12 ပွင်ပဵၼ်ပမ်ႇမႃႇ ဢိင်လူၺ်ႈတႅမ်ႈႁၢင်ႈၽြႃး ၵမ်ႈၽွင်ႈႁဵတ်းၼၼ် သမ်ႉဝူၼ်ႉတႃႇၸွႆႈထႅမ်ပၼ်ၵူၼ်းႁဝ်း ၵိုၵ်းပဝ်ႇသတ်ႉတဝႃႇ ဝၼ်းၼႆႉ ၶႂ်ႈၽူတ်ႇၶႂ်ႈၸွႆႈ သဵင်ႈယဝ်ႉ။ ႁဝ်းၸဝ်ႈဝူၼ်ႉလူၺ်ႈတႃႇၸွႆႈသတ်ႉတဝႃႇတင်းလၢႆ ႁၼ်သၢႆထမ်းတြႃး ႁႂ်ႈလႆႈထူပ်းၺႃးသတ်ႉတဝႃႇ ၵၼ်ယဵၼ်လီငၢမ်း ႁိုဝ်ဢၢမ်းႁိုဝ်မွင် ႁႂ်ႈႁွတ်ႈမိူင်းဢၼ်ႁိုဝ်ပွင်ႁိုဝ်ပဵၼ်လႃးလႃး တြႃးဢမႃႇ ဢမတသင်ႇသႂ် ဢသင်ႇၶတထၢတ်ႈၼိပ်ႉပၢၼ်ႇ။ ႁဝ်းၸဝ်ႈၵဵင်ႇၸႂ်တႄႉတႄႉဝႃႈဝႃႈ ၵႃႈၸိူဝ်းလုၵ်ႈၼွင်ႉလုၵ်ႈလၢၼ်တၵႃႇ ၸိူဝ်းမီးၸေႇတၼႃႇမႃးၵမ်ႉ ၶဝ်ႈၼမ်ႉဢႃႇႁႃႇရ ယႃႈယႃ သၢင်ႇၵၢၼ်းၸိုၼ်ႈၸၢင်ႇ သီႇလွင်ႈသီႇယၢင်ႇ ၸတုပတ်ႉၸယ လူႇၸဝ်ႈမၢၼ်ႇမၢၼ်ႇ ၼႂ်းထမ်းၵူင်းႁူးၼႆႉၼေႃႈ။ ဢၼ်ၼင်ႇလုၵ်ႈသိတ်ႉတၵႃႇ မီးၸႂ်သတ်ႉထႃႇပသႃႇတ လူႇတၢၼ်းတႃႇၼမဝ်ႇထီႇ ၵမ်ႉၸွႆႈပႃႇရမီႇႁဝ်းၸဝ်ႈ ၶဝ်ႈပဵၼ်ၵုင်ႇၵုၼ်းၸိုၼ်ႈၸၢင်ႇ ၶွပ်ႈၶုၼ်မုၼ်တၢင်ႇတႄႉၸိုဝ်ႈၸႂ်ႈ ႁႂ်ႈၶဝ်ႈၽွၼ်းပတ်ႉၸယၼိပ်ႉပၢၼ်ႇမၼ်းၽႂ်။ ႁဝ်းၸဝ်ႈသူင်ႇမဵတ်ႉတႃႇပၼ် ႁႂ်ႈဢၼ်တၵႃႇတင်းၸိူဝ်း သဝ်းသိူဝ်းယူႇလီၵိၼ်ဝၢၼ် ဢွင်ႇမၢၼ်မိူင်းၵူၼ်း သိူဝ်းလူၼ်ႉမိူင်းၽီ ထိုင်လီၼိပ်ႉပၢၼ်ႇ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ တင်းဢၼ်ၵုမ်ႇပဵင်းၸႂ် ၵူႈၼုမ်ႇၵူႈထဝ်ႈ လူၺ်ႈတႃႉ။ ဢိၵ်ႇလူၺ်ႈ ဢိၵ်ႇသမ်ႉ ႁဝ်းၸဝ်ႈမဵတ်ႉတႃႇပၼ် ထိုင်ယၢၼ်ႁိုင် လုၵ်ႉသူႉဝႃႇလိင်ႇမဝ်ႇၵႃး ၵိုၵ်းပႃးလုၵ်ႈၼွင်ႉတင်းၼမ် ၸဵမ်ၸမ်ၸဵမ်ၵႆငိၼ်းတွင်း ႁႂ်ႈဢၼ်ဢွၼ်ၵၼ်ႁဵတ်းပဵၼ်လင်ၸွင်း ၵွင်းမူးထၢတ်ႈၶမ်းၸဝ်ႈၽူင်းသႂ် ငဝ်းႁိူဝ်ႈၸၢင်ႇသွင်ႇ လွင်ႈဢၼ်ၵေႃႇသၢင်ႈႁေႃလူင်ပႅတ်ႇၼႃႈ တိုၼ်းဝႃႈသေယႂ်ႇမႂ်ႇ မီးသႂ်ၸဵတ်းၸၼ်ႉ ႁႂ်ႈပေႃးၵိုင်ႇႁၢင်ႈမၼ်းၼၼ်ႉသၢင်ႈတေႃႇ ႁႂ်ႈၵေႃႇပလၢင်ႇၽြႃးပဵၼ်ၸဝ်ႈ တွၼ်ႈတႃႇၵဝ်ႈသူ လႆႈလူႇပထမ တႄႇတင်ႈပွႆးဢွင်ႇ ပၢင်းၽြႃးၶဝ်ဢွၼ်တၢင်းပိူၼ်ႈတႃႉ။ လၢႆးသမ်ႉတၢင်းယႂ်ႇ ပုတ်ႉထၶမ်းၸဝ်ႈ ၵုင်ႇၵဝ်ႈငဝ်းမႂ်ႇ ၼိုင်ႈဢူင်း ႁႂ်ႈယႂ်ႇႁႂ်ႈသုင် 5 သွၵ်ႇ ၼင်ႇမွၵ်ႇၼႄၶႆႈ ႁႂ်ႈလႆႈတွင်းၵႂႃႇ ပုၼ်ႈတႃႇၽွၼ်းၸိုၼ်ႈလႆႈၶိုၼ်ႈယႂ်ႇမႂ်ႇ ၽွမ်ႉသႂ်ႇႁႂ်ႈၵုမ်ႇထူၼ်ႈ ပိူင်သွင်ႇ ဢွၼ်ၽွမ်ႉၶတ်းၸႂ်တႃႉ။ ဢိၵ်ႇသမ်ႉပွင်ပၼ် တီႈဢၼ်ႁဝ်းၸဝ်ႈၵိၼ်ၼွၼ်း ထပ်ႉသွၼ်ၵၼ်ယဵၼ် ႁဵတ်းပဵၼ်လီငၢမ်း လၢႆးတမ်းပုၼ်ႈတႃႇ ၸဝ်ႈသင်ႇၶႃႇၼမ်လႄႈ တႃႇပုၼ်ႈသၢမ်ႁွင်ႈသၢမ်တီႈ လူၺ်ႈတႃႉ။ ၼႂ်းႁွင်ႈလုၵ်ႈၼၼ်ႉ ႁႂ်ႈဢၼ်ၵၢင်ပၼ်သုၼ်းမုင်း ႁႄႉႁိၼ်ႉႁႄႉယုင်းမႅင်းလႅင် ၵိုၵ်းၽႅင်မႅင်းၶၢဝ်မႅင်းလမ် ၵူဝ်တမ်ၶူမ်းၺႃး ၵိုၵ်းပႃးၽႃႈႁူမ်ႇၶူဝ်းၼွၼ်း ၵွင်သွၼ်းႁၢင်ႈႁႅၼ်းလီ ႁႅၼ်းပုၼ်ႈတႃႇၸဝ်ႈဝႃႈယႂ်ႇ။ လၢႆးသမ်ႉတီႈၸၼ်ႉမၢႆႁႃႈ လူဝ်ႇႁဵတ်းပလၢင်ႇ ၸိုၼ်ႈၸၢင်ႇၶႅမ်ႉလႅပ်ႈ ဢမ်ႇၵႂၢင်ႈဢမ်ႇၵျၢပ်ႈႁဵတ်းလူႇ ပၢင်းၽြႃးၼိုင်ႈသူႇမိူဝ်းဝႆႉ ၼႆႉၸမ်ပုၼ်ႈတႃႇႁဝ်းၵႂႃႇၶုပ်းၵႂႃႇဝႆႈ ဢသဵင်ႇၼေႇယၵုင်ႇတႆႈသၢႆမႂ်ႇ သေယဝ်ႉႁဝ်းၼင်ႇၵၼ်တြႃးထႅင်ႈၼေႃႈ။ ဢိၵ်ႇသမ်ႉႁႂ်ႈၵႂႃႇ ႁွင်ႉဢဝ်သရႃႇၼၼ်ႇယီႈ ၵူၼ်းတႃႈၶီႈလဵၵ်း ၽူႈၵတ်ႉလႅၼ်ၶႅၼ် လူင်ႉလႅၼ်မေႃၸၢင်ႈ ႁၢင်ႈၶိူင်ႈပၢၼ်ၸၢႆး ၶိုၵ်ႉၶိုၵ်ႉၶမ်ၶမ် ဢလူႇမီႇၼီႇယမ်ႇ မီးၵူႈၸၼ်ႉ ထုၵ်ႇလႅပ်ႈသႂ်မႂ်ႇ ၸဵတ်းထၢပ်ႈတင်းလူင် တၢင်းၵႃႈ ၵူႈၸၼ်ႉၵူႈၸၼ်ႉ ၸွမ်းမွၵ်ႇပၢၼ်ၸၢႆး ဢဝ်ႁိင်ႇႁွႆႈပၢႆ ႁွပ်ႈႁွပ်ႈယႂ်ႇၵၼ် ႁႂ်ႈဢၼ်သဵင်လီသဵင်ဝၢၼ်ဝၼ်းၵႃႈ ၵႂႃႇသိုဝ်ႉႁိင်ႇတွင်းၸၢတ်ႈၵဝ်ႇ တီႈၵဵင်းမႂ်ႇမႃးၽႅၼ်ပၼ် သင်ဢၼ်လူမ်းထူဝ်း ႁႂ်ႈလႆႈဢွၵ်ႇသဵင်ႁူင်ထွမ်ႇမူၼ်ႈ ဝႃႈၼႆ။ ဢိၵ်ႇသမ်ႉ ၽၵ်းတူႁူးလႅင်းၵူႈဢၼ် သႂ်ႇပၼ်မၢၼ်ႇၵႅဝ်ႈၵူၺ်းၵူၺ်း ႁႂ်ႈပေႃးလီတူၺ်းၼၼ်ႉယိုင်ႈ ဝူၼ်ႉသေၶပ်ႉၶိုင်လွႆးလွႆး ပေႃးႁွတ်ႈဝၼ်းၵိူတ်ႇႁဝ်းၸဝ်ႈပဵၼ်ပွႆး ႁႂ်ႈပေႃးလႆႈယေႃးယုၵ်ႉတၢၼ်းပူင် ယၢတ်ႇၼမ်ႉႁွမ်မႂ်ႇၵျွင်းမႂ်ႇ ထႃႈဝႃႈႁဵတ်းပွႆးယၢတ်ႇၼမ်ႉႁၢင်ႈႁေႃၸဵတ်းၸၼ်ႉ ၼၼ်ႉၸမ်ႁႂ်ႈႁေႃးႁႂ်ႈထွမ်ႇလိၵ်ႈၸဝ်ႈဝေႇသၼ်ႇတရႃႇလႄႈ ဢလွင်းၽြႃးသီႇထၢတ်ႈ လိၵ်ႈထမ်းပိတၵၢတ်ႈလၢႆမူႇ လိၵ်ႈထမ်းပိတၵၢတ်ႈလၢႆမူႇ တၢၼ်းလူႇၶေႃႈထမ်ႇမ တႃႇၼၵၢဝ်ႇတီႈႁေႃယႂ်ႇ ပူၵ်းတင်ႈပၢင်တြႃးလူၺ်ႈတႃႉ။ လၢႆးသမ်ႉႁေႃၸဝ်ႈဢုပၵုတ်ႉၵေႃႈ ႁႂ်ႈလူႇပူႇၸႃႇ တူၼ်ႈပတိသႃႇၵူႈလွင်ႈ ယွင်ႈယိုၼ်ႈတၢၼ်းသႂ် ၽိုၼ်မႂ်ႇသင်ႇၵၢၼ်းတႄႇၵႂႃႇ ပုၼ်ႈတႃႇသင်ႇၶသႃႇၼုမ်ႇထဝ်ႈ ၵူႈၸဝ်ႈၸဝ်ႈၵဝ်ႇမႂ်ႇ ၸေးၵူႈတူၼ်တူၼ်။ ႁႂ်ႈႁဵတ်းၵျွင်းၽိင်ႈမိူဝ်ႈၵွၼ်ႇ ၼႅၼ်ႈၼႅၼ်ႈၼႃၼႃ သၢၼ်ၽႃလၢႆးလၢႆး သပၢႆးလီႁၼ် ဢၼ်ပဵၼ်မႆႉပူၵ်ႇမႆႉသၢင်ႈ လၢႆးတၢင်းပွင်ၶိုင် ၼမ်ႉမိုဝ်းတႆးႁဝ်းမိူဝ်ႈၵွၼ်ႇ မိူဝ်ႈႁိုင်ၵိုင်ႇပိုၼ်း ၶိုၼ်းပူၵ်းယႃႇယိုတ်းႁူၼ် သိူဝ်ႇမႆႉသမ်ႇၽၢၵ်ႇ လူၺ်ႈတႃႉ။ ႁႂ်ႈသွၼ်ၽြႃးဢိၼ်းသၢၼ်ႇ ၼိုင်ႈၸဝ်ႈၼိုင်ႈဢူင်း တႅၵ်ႈၶိုၼ်ႈတႅၵ်ႈလူင်း ပႅတ်ႇပေႇလီလီ ၸွမ်းသီသၽႃႇဝတြႃး ၽႂ်မႃးတူၺ်းႁၼ် ႁႂ်ႈပေႃးဢွၼ်ၵၼ်ၸူမ်းသိူဝ်း ၸၢႆးယိင်းၵိုၼ်းၼမ်တွၼ်း တိူဝ်းသၢၼ်းသိၼ်သူၼ် မႃးဝႆႈလူႇလႆႈပူႇၸေႃႇ။ လၢႆးသမ်ႉတီႈၵျွင်းမိူင်းၵႅတ်ႇ ဢၼ်ၵဝ်ႇၼၼ်ႉၵေႃႈ လီတေႃႇႁႂ်ႈပဵၼ်ႁူင်းႁဵၼ်းသွၼ်လိၵ်ႈမႂ်ႇမႂ်ႇ သွၼ်ႉသႂ်ႇသွင်ၸၼ်ႉ လုၵ်ႈႁွင်ႇမၼ်းၼၼ်ႉထူၼ်ႈပႅတ်ႇ ႁႂ်ႈၵိုၵ်းမိူင်းၵႅတ်ႇဝႆႉၼင်ႇဝႃႈသၢင်ႇတေႃႇ ပဵၼ်တီႈသွၼ်ထမ်းဝႃႈၼႆ။ ဢၼ်ဝႃႈလင်ၶႃးၵျွင်းလူင်မိူင်းၵႅတ်ႇ ႁႄႉၽူၼ်ႁႄႉလႅၼ်ၼၼ်ႉၵေႃႈ လီတေႃႇဢဝ်လဵၵ်း ဢဝ်လဵၵ်းလၢႆႈသႂ်ႇ မႄးမႂ်ႇႁႂ်ႈၵူႈမိူဝ်ႈၵူႈထႃႈ ယႃႇႁႂ်ႈပဵၼ်ၶီႈၶႆး မိင်ႇသုမ်းလူႉ ၵုသူဝ်ႇႁႂ်ႈဢွင်ႇ ဢမ်ႇႁူဝ်ႈဢမ်ႇပွင်ႇ တႄႉၼင်ႇဝႃႈ မုင်ႈႁေႃႇ လဵၵ်းလိူမ်ႈၶမ်းလိူင်။ သဵၼ်ႈတၢင်းမႃးၸူးထမ်ႈၵေႃႈ လီတေႃႇဢွၼ်ၵၼ် ၽုၵ်ႇပၼ်တူၼ်ႈမွၵ်ႇၵမ်ႉၵေႃႇလႄႈ မွၵ်ႇပႅၵ်ႇ ၽုၵ်ႇပၼ်တူၼ်ႈမွၵ်ႇၵမ်ႉၵေႃႇလႄႈ ပႅၵ်ႇမဝ်ႇၵႃး ပႃးတင်းမႆႉႁူင်းမႆႉႁႆးလီလီ လၢႆသီလၢႆၽၼ်း ႁႂ်ႈမၼ်းမီးၼမ်တွၼ်းတိူဝ်း ႁဵတ်းပဵၼ်သူၼ်သိူဝ်း ဢွၵ်ႇၸွမ်းပိူင် ပေႃးထုၵ်ႇတႃယဵမ်ႈလူၺ်ႈတႃႉ။ ဢိၵ်ႇလူၺ်ႈ တူၼ်ႈၵူၺ်ႈၼႆၵေႃႈ ၽုၵ်ႇဝႆႉ 1000 မႂ်မၼ်းသွၼ်းတဵင်မုင်းတူမ်း လူမ်းထွင်းၶွၼ်ႈဝႆ ၼႆလႄႈ သွင်ၽင်ႇၼမ်ႉသိၼ်ပဵၼ်ၵႄႇ ႁႂ်ႈၽုၵ်ႇမွၵ်ႇမၢၵ်ႇ ႁဵတ်းထႅဝ်တႅဝ်းတႄး ၵီႈႁဵဝ်းလိူင်လႅင် ၸမ်ႉၽိူၵ်ႇၶွင်။ ၼင်ႇၼႆ မဵတ်ႉတႃႇၸဝ်ႈပေႃႈ တိုၼ်းတေႃႇၸဵတ်းပွၵ်ႈၸဵတ်းၽဝ်ႇ လိူၼ် 11 မိူင်း လပ်းပဝ်ႇတူဝ်ႈပႃႈ ႁူၵ်းၼႃႈလိၵ်ႈလၢႆးပၢႆးသႂ် ဢထိၵ်ႉထၢၼ်ႇ ဢရိယဝႃႇသီႇ ၵုင်ႇယႂ်ႇ ဢထိၵ်ႉထႃႇၼ ယူႇထမ်း မီးမဵတ်ႉတႃႇပွင် ပၼ်ႁွတ်ႈထိုင်မႃး ၵူၺ်းၵႃႈ တြႃးၸဝ်ႈ ၼႆၵေႃႈ တင်းလၢႆ ၵိုတ်းလိုဝ်ႈယဵၼ်ၶျႃး တီႈၼႆႈၵမ်းၼိုင်ႈၵွၼ်ႇတႃႉ သူၺ်ႇသူၼေႃႈ။ သႃႇထု သႃႇထု သႃႇထု။ မဵတ်ႉတႃႇၸဝ်ႈၶူးဝႃးႁဝ်း သင်ႇသွၼ်ဢွၼ်လီမီးမႃး ယႃႇပေယူႇလူင်တူဝ်လိုမ်းၶိင်းၼႆ ၸွမ်းၼင်ႇတူဝ်ၶိင်းၵူၼ်းႁဝ်းၼႆႉ ထဝ်ႈၵႂႃႇ ထဝ်ႈၵႂႃႇ ၸမ်မၼႃႇ ၸမ်မရၼႃႇ ၶုၼ်တၢႆၼႆ ၽႂ်ၵေႃႈဢမ်ႇလွတ်ႈလႆႈ။ သဵၼ်ႈသၢႆတၢင်းဢၼ်ၼႆႉ ပဵၼ်တီႈလီဢၼ်သၢင်ႇဝေႇၵႃႉ တႄႉတႄႉဝႃႈဝႃႈယဝ်ႉၼႆ။ လိူဝ်သေၼႆႉဢမ်ႇၵႃး ၸွမ်းၼင်ႇၵႃႈမိူဝ်ႈမၼ်းၸဝ်ႈၶဝ်ႈထမ်ႈၼၼ်ႉၼႆၵေႃႈ ၸဝ်ႈတႃႇၼၵေႃးတိၵူဝ်တၢင်း ၸိူဝ်းလူႇၸိူဝ်းတၢၼ်းၵႂႃႇၼၼ်ႉၼႆၵေႃႈ မၼ်းၸဝ်ႈဢႃးၼႃႇတႄႉတႄႉၼႆ မၼ်းၸဝ်ႈၵႂႃႇၶႅင်ႇတြႃးၼႂ်းထမ်ႈ ပိူၼ်ႈသမ်ႉဢွၼ်ၵၼ် ၶတ်းၸႂ်ၵျူဝ်းၸႃး ဢဝ်လူႇဢဝ်တၢၼ်းသေဢမ်ႇၵႃး ဢဝ်သူင်ႇထိုင်တီႈထမ်ႈ ၸိူဝ်းၼႆႉ မၼ်းၸဝ်ႈပဵၼ်ဢၼ်ဢႃးၼႃႇတႄႉတႄႉၼႆ ယွၼ်းသူးမဵတ်ႉတႃႇပၼ်ထိုင်ၸဝ်ႈတႃႇၼတင်းသဵင်ႈ ၵူႈမိူင်းမိူင်း ႁႂ်ႈလႆႈယူႇလီၵတ်းယဵၼ်။ လိူဝ်သေၼႆႉဢမ်ႇၵႃးၼႆ မၼ်းၸဝ်ႈသင်ႇထိုင်လုၵ်ႈႁၵ်ႉ ဢၼ်တပႄးမၼ်းၸဝ်ႈ သုဝႃႇလိင်ႇ ဢၼ်ဝႃႈၼၼ်ႉၼႆ ႁႂ်ႈႁဵတ်းႁႂ်ႈသၢင်ႈႁႂ်ႈပွင် ၼႃႈၵၢၼ်ၵူႈမဵဝ်းမဵဝ်း တေႃႇထိုင်ဢၼ်ပဵၼ် ၵျွင်းၸဵတ်းၸၼ်ႉၼႆႉ ႁေႃၸဵတ်းၸၼ်ႉၼႆႉ တီႈထမ်ႈမိူင်းၵႅတ်ႇၼၼ်ႉၼႃႇ ပေႃးယၢဝ်းၶဝ် ၸိူဝ်းၵႃႈတီႈထမ်ႈမိူင်းၵႅတ်ႇၼႆႉ တေလႆႈၵႂႃႇႁၼ်။ ၼိူဝ်ၼၼ်ႉၼႆႉ ဢၼ်ပဵၼ်ၵျွင်းၵဝ်ႇၵျွင်းမွင် တီႈမိူင်းၵႅတ်ႇၼၼ်ႉၼႆႉၵေႃႈ ႁႂ်ႈႁဵတ်းႁူင်းႁဵၼ်းသွၼ်လိၵ်ႈသွၼ်လၢႆးပၼ်လုၵ်ႈဢွၼ်ႇ။ ၼိူဝ်ၼႆႉဢမ်ႇၵႃးၼႆႉ မၼ်းၸဝ်ႈဝႃႈ သၽႃႇဝတင်းသဵင်ႈၼႆႉ ပဵၼ်တြႃးသွၼ်ၸႂ်ၼႆၶႃႈဝႃႈ။ သၽႃႇဝတင်းသဵင်ႈ ႁဝ်းတူၺ်းၵႂႃႇ ၼမ်ႉလိၼ်ႁိၼ်ၽႃ သမ်ႉၶိုၼ်း တူၼ်ႈမႆႉတူၼ်ႈတွၵ်ႇ တူၼ်ႈမွၵ်ႇတူၼ်ႈမၢၵ်ႇ ၸိူဝ်းၼႆႉၼႆႉ ပေႃးႁဝ်းမေႃတူၺ်းၼႆ ပဵၼ်တြႃးသွၼ်ၸႂ်ႁဝ်း လွၼ်ႉလွၼ်ႉယဝ်ႉၼႆ ႁႂ်ႈမေႃဢဝ်ပဵၼ်တြႃးသွၼ်ၸႂ်ၵႂႃႇသေၵမ်းၼႆ။ ယဝ်ႉၵေႃႈ မၼ်းၸဝ်ႈႁၵ်ႉပႅင်းသၽႃႇဝ ႁႂ်ႈသွမ်ႈတူၼ်ႈမႆႉတူၼ်ႈမွၵ်ႇ တူၼ်ႈမွၵ်ႇတူၼ်ႈမၢၵ်ႇၼႆ မွၵ်ႇပၼ်လုၵ်ႈၼွင်ႉတပႄးမၼ်း တူၼ်ႈမႆႉတင်းသဵင်ႈၼႆႉ မၼ်းၸဝ်ႈႁၵ်ႉတႄႉတႄႉၼႆ ၵွပ်ႈပိူဝ်ႈၸိူင်ႉၼႆ မၼ်းၸဝ်ႈပဵၼ်ၽူႈဢၼ်လုမ်းလႃး တွၼ်ႈတႃႇၵမ်ႇၽႃႇ ႁႂ်ႈပေႃးၶဵဝ်ၸမ်ႉလီငၢမ်း ႁႂ်ႈသၽႃႇဝပေႃးလီ ႁႂ်ႈၵူၼ်းႁဝ်းၶဝ်ပေႃးယူႇလီၵိၼ်ဝၢၼ်ၼႆ မၼ်းၸဝ်ႈတႅမ်ႈဢွၵ်ႇမႃး ဢၼ်ႁဝ်းၶႃႈႁေႃးၵၼ်ၼႆႉ ပဵၼ်ၽိုၼ်မၢႆ 7 ပဵၼ်ပွၵ်ႈၵမ်းၸဵတ်းၶႃႈ။ လိၵ်ႈမၼ်းၸဝ်ႈပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ ႁဝ်းၶႃႈဢွၼ်ၵၼ်ၼိုင်ႈႁႂ်ႈလိုၼ်းၸႂ် ၵမ်းၼိုင်ႈၸင်ႇၶိုၼ်းသိုပ်ႇထႅင်ႈၵၼ်ၼၼ်ႉတွၼ်ႈၼိုင်ႈၶႃႈ။